မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 27 လိူၼ်ထူၼ်ႈ 4 ပီ 2025 ယၢမ်းၼႂ် 8 မူင်းၶိုင်ႈၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းယူႇႁိူၼ်း ဢၢၼ်ႇၶၢဝ်ႇၶႃႈၼေႃႈ။ ၶၢဝ်ႇၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးလၢႆႁူဝ်ၶေႃႈၶႃႈၼႃႇ။ ႁဝ်းၶႃႈမႃးထွမ်ႇၸွမ်းၵၼ်ၶႃႈၼေႃႈ။ ၼႂ်းၸႄႈမိူင်းၶၢင်ၼႆႉၶႃႈ တီႈမၢၼ်ႈမေႃႇပဵၼ်ပၢင်တိုၵ်းႁၢဝ်ႈႁႅင်းၼႆႉၶႃႈၼႃႇ ပဵၼ် 2-3 ဝၼ်း ၸပ်းၵၼ်ၼေႃႈၼႆႉၶႃႈၼႃႇ ဢမ်ႇၶၢတ်ႇဢမ်ႇဝၢႆးၼႆႉၶႃႈ။ ယွၼ်ႉပိူဝ်ႈၽၢႆႇသိုၵ်းၵွင်ႇသီႇ ဢဝ်ႁိူဝ်းမိၼ်မႃးပွႆႇသႂ်ႇ ၶိုၵ်ႉၶိုၵ်ႉယႂ်ႇယႂ်ႇၼႆႉၶႃႈၼႃႇ။ ၼိူဝ်ၼႃႈလိၼ်ၼႆႉၵေႃႈ ၽၢႆႇသိုၵ်းၶၢင် KIA ႁူမ်ႈပွင်တင်း KPDF ႁေၵေႃႈ ဢမ်ႇယွမ်းသုမ်းၼႆႉၶႃႈၼႃႇ။ ၶဝ်ၵေႃႈၶတ်းၸႂ်တိုၵ်းဢဝ်ၼိူဝ်ၼႃႈလိၼ် သိမ်းလႆႈတပ်ႉသဝ်းမၢၼ်ႈၵႂႃႇႁႃႈတီႈယဝ်ႉၼႆႉၶႃႈၼေႃႈ။ ၺွပ်းလႆႈပႃး ၽူႈၼမ်းတပ်ႉႁေၵေႃႈ လုၵ်ႈၸုမ်းမၼ်း ၵမ်ႈၽွင်ႈ တူဝ်တူင်ႉမၼ်းၼႆႉၶႃႈၼႃႇ။ ယဝ်ႉၵေႃႈ ယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ်ထႅင်ႈ ၼႂ်းသဵၼ်ႈတၢင်း တႃႇတေၵႂႃႇၸူးၽႃၵၢၼ်ႉ ဝဵင်းၽႃၵၢၼ်ႉ မိူဝ်ႈလဵဝ်ၼႆႉ ပဵၼ်ပၢင်တိုၵ်းယူႇၵူႈၽၢႆႇၽၢႆႇၼႆလႄႈ ဢမ်ႇဝႃႈတၢင်းႁူဝ်ပၢင်ႇ မိူင်းၵွင်း မိူင်းယၢင်း ၵူႈသဵၼ်ႈၼႆႉၶႃႈၼေႃႈ။ ပဵၼ်ပၢင်တိုၵ်းဝႆႉႁၢဝ်ႈႁႅင်းၵူႈတီႈၼႆလႄႈ သင်ၸိူဝ်ႉဝႃႈတေဢွၵ်ႇတၢင်းဢွၵ်ႇတၢင်းၼႆၵေႃႈ ၶႅၼ်းတေႃႈထွမ်ႇၶၢဝ်ႇယဝ်ႉ ၸင်ႇၵွႆႈဢွၵ်ႇၵၼ်ၶႃႈၼႃႇ။ ၼႂ်းမိူင်းၶၢင်မိူဝ်ႈလဵဝ်ၼႆႉ ပဵၼ်ပၢင်တိုၵ်းႁၢဝ်ႈႁႅင်း ပႃးတင်းမိူင်းမွၵ်ႇၼႆႉၶႃႈၼႃႇ။ ဢမ်ႇဝႃႈမၢၼ်ႈမေႃႇၵူၺ်း ၽႃၵၢၼ်ႉ ထႅင်ႈဢိတ်းၼိုင်ႈ ၵူဝ်လၢမ်းမႃးတၢင်းမိူင်းၸႄႈၼႃး မြစ်ကြီးနားၼႆလႄႈ ၵူၼ်းမိူင်းၼႂ်းပိုၼ်ႉတီႈ မြစ်ကြီးနားၼႆႉၵေႃႈ မိူင်းၸႄႈၼႃးၼႆႉၵေႃႈ ဢွၼ်ၵၼ်မႆႈၸႂ်လူင်ၼႃႇ ႁၢင်ႈႁႅၼ်းၶူဝ်းဝႆႉ ၵမ်ႈၽွင်ႈ တႃႇတေလႆႈပၢႆႈၽေးၼႆႉၶႃႈၼႃႇ။ ၼႆႉၵေႃႈႁူဝ်ၼိုင်ႈၶႃႈၼေႃႈ။ သိုပ်ႇသေၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇ တီႈဝဵင်းလူင်တူၼ်ႈတီး မိူင်းလူင်ၸိုင်ႈတႆးၼႆႉၶႃႈၼေႃႈ။ လုၵ်ႈဢွၼ်ႇၵူၼ်းၼုမ်ႇႁႃႈၵေႃႉၼႆႉၶႃႈ ၽွင်းမိူဝ်းၸႂ်းႁိူၼ်း ထုၵ်ႇတီႉၺွပ်းၵႂႃႇၼႆႉၶႃႈၼႃႇ ၽၢႆႇၵွင်ႇသီႇသိုၵ်းမၢၼ်ႈၶဝ်။ ယွၼ်ႉသင်လႄႈမႃးတီႉၺွပ်းၵႂႃႇလႃႇၼႆ လုၵ်ႈဢွၼ်ႇၵူၼ်းၼုမ်ႇႁႃႈၵေႃႉၼႆႉ ၶဝ်တူၵ်းၺႃး တႃႇတေႁၢပ်ႇထမ်းပဵၼ်သိုၵ်း မိူဝ်ႈပူၼ်ႉမႃးပီတီႇသႅမ်ႇပႃႇ 2024 ၼၼ်ႉၼႆၶႃႈၼႃႇ။ သဵၼ်ႈၸိုဝ်ႈၶဝ်လႆႈမီးဝႆႉၼႂ်းလုမ်းၼႂ်းၸႂ်ယဝ်ႉၼႆၶႃႈၼႃႇ။ ၵူၼ်းလူင်ၼႂ်းပွၵ်ႉၼႂ်းယွမ်ႇလႆႈႁူႉၶၢဝ်ႇႁေၵေႃႈ ၽွင်းမိူဝ်ႈၶဝ်မႃးၸႂ်းၵႂႃႇ မႃးၸႂ်းၽွင်းသွၼ်းၼမ်ႉၼႆႉ လႆႈထုၵ်ႇမႃးတီႉၺွပ်းၵႂႃႇတီႈႁိူၼ်းၼႆၶႃႈၼေႃႈ။ လုၵ်ႈဢွၼ်ႇၸိူဝ်းၼႆႉပဵၼ်ၸႃႉလၢႆလၢႆလၢႆၼႃႇၼႆ လုၵ်ႈၺႃးၵႂႃႇတီႈၵျွင်းၵျေးၸူးၼႆႉသွင်ၵေႃႉၼႆၶႃႈၼႃႇ၊ ပွၵ်ႉၽယႃးၽိဝ်ႇၼိုင်ႈၵေႃႉ၊ သူၺ်ႇတွင်ႇသွင်ၵေႃႉၼႆၶႃႈၼႃႇ။ ယွၼ်ႉၼၼ်လႄႈ ၼႂ်းဝဵင်းတူၼ်ႈတီးမိူဝ်ႈလဵဝ်ၼႆႉ ၵၢင်ၶမ်ႈၵၢင်ၶိုၼ်း ၸုမ်းသိုၵ်း ၸုမ်းပလိၵ်ႈ ယဝ်ႉၵေႃႈ ၵူၼ်းလူင်ၼႂ်းပွၵ်ႉၼႂ်းယွမ်ႇ ႁူမ်ႈၵၼ်ႁေ မႃးၸႅတ်ႈသဵၼ်ႈႁူဝ်ႁိူၼ်း ၶႂ်ႈဝႃႈၵူႈၶမ်ႈၼႆၶႃႈၼႃႇ။ ယဝ်ႉၵေႃႈ ၶဝ်ဢဝ်တင်းလူတ်ႉႁေၵေႃႈ လဵပ်ႈယၢမ်းယူႇၵူႈၶမ်ႈၵူႈၶိုၼ်း ၼႂ်းပွၵ်ႉၼႂ်းယွမ်ႇၼႆၶႃႈၼေႃႈ။ ႁဵတ်းၼၼ်ႁေတႃႉၵေႃႈ ၵူၼ်းလၵ်ႉၵူၼ်းၸူၼ်ၵေႃႈ လိူင်ႇၼမ်ၼႃႇတႄႉတႄႉၼႆၶႃႈၼႃႇ။ ၵူၼ်းမိူင်းၵေႃႈပွင်ႉမႃးၶႃႈ ဝႃႈ ဢမ်ႇဝႃႈၶဝ်တေလဵပ်ႈယၢမ်းၸိူင်ႉႁိုဝ်ၵေႃႈ လူတ်ႉၶိူင်ႈၼႆႉ ႁၢႆၵူႈဝၼ်းၼႆၶႃႈဝႃႈၼႃႇ ၼႂ်းဝဵင်းတူၼ်ႈတီးမိူဝ်ႈလဵဝ်ၼႆႉ။ ဢၼ်ၼႆႉတႄႉၵေႃႈ တေဝႃႈဢမ်ႇယုမ်ႇၼႆၵေႃႈ ႁႂ်ႈပဵၼ်ၶၢဝ်ႇ DVB ၶၢဝ်ႇႁူဝ်လူင်ၶႃႈၼေႃႈ တႄႇတႅမ်ႈတၢင်ႇမႃး။ ပီႈၼွင်ႉၶဝ်ၸိူဝ်းယူႇသဝ်းၼႂ်းဝဵင်းတူၼ်ႈတီးၼႆၵေႃႈ ၶႅၼ်းတေႃႈၾၢင်ႉတူဝ်လီလီၶႃႈၼေႃႈ။ ဢမ်ႇဝႃႈၵႂႃႇတၢင်းၼွၵ်ႈ ႁႂ်ႈယူႇႁိူၼ်း ၶတ်းသေႃးၵၼ်လီလီၶႃႈၼေႃႈ။ ဢၼ်ၵူၼ်းလၵ်ႉၵူၼ်းၸူၼ်လိူင်ႇၼမ်မႃးၼႆႉ မၼ်းၵဵဝ်ႇၵပ်းလူၺ်ႈဢၼ်ဝႃႈ မိူဝ်ႈပီမႂ်ႇၼိုင်ႈဝၼ်းၼၼ်ႉၶႃႈ ယၢမ်ႈလူၼႄပီႈၼွင်ႉၶဝ်ၵႂႃႇ လူင်ပွင်ၸိုင်ႈမိူင်းမၢၼ်ႈ ပွႆႇပၼ်ၵူၼ်းၸိူဝ်းမီးတၢင်းၽိတ်းတူၵ်းၶွၵ်ႈ 4000 ပၢႆ ၸမ်ၸမ် 5000 ၵေႃႉ ၼႂ်းၸိူဝ်းၼၼ်ႉ ပႃးမႃးၽူႈလၵ်ႉၵူၼ်းၸူၼ်ၵမ်ႈၼမ် ဢၼ်လွတ်ႈဢွၵ်ႇမႃးၼႆလႄႈ ထၢင်ႇတႄႉၵေႃႈ တေပဵၼ်ၽီမိုဝ်းၵူၼ်းၸိူဝ်းၼၼ်ႉၼႆၶႃႈဝႃႈၼႃႇ။ ၼႂ်းၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄသိုဝ်ႇၶၢဝ်ႇဝႃႈၼင်ႇၼႆၶႃႈ။ ယဝ်ႉၵေႃႈ ႁဝ်းၶႃႈမႃးသိုပ်ႇထွမ်ႇတူၺ်းထႅင်ႈ ၶၼ်ၼမ်ႉမၼ်းၼႂ်းတႃႈၵုင်ႈၶႃႈၼေႃႈ။ ၼႂ်းဝဵင်းတႃႈၵုင်ႈၼႆႉ မိူဝ်ႈဝၼ်းထီႉ 25 ၼႆႉ ၶၼ်ၼမ်ႉမၼ်းၼႆႉ ထၢတ်ႈသီႇၶႃႈၼႃႇ 92 1 လီတႃႇ 2805 ပျႃး၊ 95 2806 ၶၼ်ပၢႆႁႃႈ၊ တီႇသႄႇ 2403 ၶၼ်ပၢႆႁႃႈ၊ ဢၼ်ၸႃႉလီႁမ်ႉ 3000 ပၢႆၶၼ်ၼႆၶႃႈၼႃႇ။ ဢၼ်ၼႆႉပဵၼ်ၵႃႈၶၼ်ၼမ်ႉမၼ်းလူတ်ႉၶိူင်ႈ ဢၼ်မီးၼႂ်းဝဵင်းလူင်တႃႈၵုင်ႈၶႃႈၼႃႇ။ ၼႂ်းမိူင်းတႆးႁဝ်းၶႃႈလႃႇ ဝဵင်းလႂ်လႆႈသိုဝ်ႉၵႃႈႁိုဝ်ၼႆၵေႃႈ ၶွမ်းမႅၼ်ႉမႃးလႆႈၶႃႈၼေႃႈ။ ၶႃႈတေလႆႈလူ တေလႆႈႁူႉ။ ယဝ်ႉၵေႃႈ ၵွင်ႇသီႇသိုၵ်းမၢၼ်ႈ ၸွမ်သိုၵ်းလူင်မိၼ်းဢွင်ႇလၢႆႇ မိူဝ်ႈလဵဝ်ၼႆႉ ပၼ်ပုၼ်ႈၽွၼ်း ပူႇၶျူၵ်ႉလူင်မွင်ႇမွင်ႇဢေးၼႆၶႃႈၼႃႇ ႁႂ်ႈဢဝ်ပုၼ်ႈၽွၼ်းၶိုၼ်းတႄႇသၢင်ႈၶိုၼ်းဝဵင်းလူင်ၼေႇပျီႇတေႃႇၶိုၼ်ႈမႃး။ ၵူၺ်းၵႃႈ မိူဝ်ႈဝႃးၼႆႉၵူၺ်း မၼ်းဢွၵ်ႇလိၵ်ႈပိုၼ်ၽၢဝ်ႇၶႃႈၼႃႇ ႁႂ်ႈၵုမ်ႇပၼီႇၸိူဝ်းဢဝ်ပုၼ်ႈၽွၼ်း ၵေႃႇသၢင်ႈႁူင်းၵေႃႇၵၢႆႇၵူႈၸိူဝ်ႉၸိူဝ်ႉ ဢၼ်လူႉလႅဝ်ၵူၼ်ႇပင်းၵႂႃႇ ယွၼ်ႉဢိင်ႇသၼ်ႇၸိူဝ်းၼၼ်ႉ ၶဝ်ႈမႃးတိတ်းတေႃႇပၼ် ႁႂ်ႈမႃးဢဝ်ပုၼ်ႈၽွၼ်းၶိုၼ်းၼႆၶႃႈၼႃႇ။ မၼ်းၸႂ်လမ်တႄႉတႄႉဝႃႈဝႃႈၼႆၶႃႈၼႃႇ။ မၼ်းလၢတ်ႈဝႃႈႁဵတ်းသင်လႄႈ လၢတ်ႈတီႈႁဵတ်းပၼ်မၼ်း ႁူင်းၵေႃႇၵၢႆႇၸိူဝ်းၼႆႉ တိုၵ်ႉမႂ်ႇမႂ်ႇၵူၺ်း ႁဵတ်းသင်လႄႈ ၵူၼ်ႇပင်းငၢႆႈၼၼ်ႉၼႃႇၼေႃႈ။ ဢၼ်ၵူၼ်ႇပင်းၵႂႃႇၸိူဝ်းၼႆႉ ပႃးသဵင်ႈသဵင်ႈၶႃႈၼႃႇ။ ဢမ်ႇဝႃႈပဵၼ်ႁူင်းယႃ ဢၼ်ၶဝ်ႈလႆႈၵူႈၵူၼ်းပဵၼ် 300 လုၵ်ႈ ယႂ်ႇတႄႉတႄႉဝႃႈၶႃႈၼေႃႈ ၵွႆၵႂႃႇ။ ယဝ်ႉၵေႃႈ သၽႃး လုမ်းသၽႃးၶႃႈၼႃႇ ၼၼ်ႉၵေႃႈၵွႆၵႂႃႇ။ ယဝ်ႉၵေႃႈ ၽၢႆႇႁွင်ႈၵၢၼ် ဢၼ်ႁဵတ်းၵၢၼ် တႃႇလူင်ပွင်ၸိုင်ႈ ၵူႈၽၢႆႇၽၢႆႇၼႆႉ မီးတီႈၼေႇပျီႇတေႃႇ ၸိူဝ်းၼႆႉၵေႃႈ လူႉလႅဝ်မူတ်းၼႆၶႃႈၼႃႇ။ လုမ်းၵမ်ႈၽွင်ႈၵေႃႈ မိူဝ်ႈလဵဝ် တိုၵ်ႉၽႅၼ်ၵၢၼ်ဝႆႉဝႃႈ တေၶၢႆႉမႃးယူႇတီႈတႃႈၵုင်ႈၼႆၶႃႈၼေႃႈ။ ဢၼ်ၼႆႉမၼ်းၸႂ်လမ်တႄႉတႄႉၼႆၶႃႈၼႃႇ။ ႁွင်ႉႁႂ်ႈၶွမ်ႇပၼီႇၸိူဝ်းႁပ်ႉပဝ်ႇႁေ ႁဵတ်းႁေသၢင်ႈမႃးပၼ်မၼ်း ၸိူဝ်းၼၼ်ႉ ၶိုၼ်းမႃးဢဝ်ပုၼ်ႈၽွၼ်းပၼ်သဵင်ႈသဵင်ႈၼႆၶႃႈၼႃႇ။ ဢၼ်ၼႆႉဢွၵ်ႇလိၵ်ႈမႃး မိူဝ်ႈဝႃးၼႆႉၼႆၶႃႈၼေႃႈ။ ဢၼ်ၼႆႉလုၵ်ႉတီႈ 11 Media Group ႁေၶႃႈမႃးလူးၼႆႉ။ ယဝ်ႉၵေႃႈ ႁဝ်းၶႃႈသိုပ်ႇၵႂႃႇထွမ်ႇထႅင်ႈ ၶၢဝ်ႇ DVB TV News ၶႃႈၼေႃႈ။ ၶၢဝ်းတၢင်း 4 ဝၼ်းၵူၺ်းၼႆၶႃႈၼေႃႈ၊ တႄႇဢဝ် ဢေႇပရႄႇ ဝၼ်းထီႉ 21 တေႃႇထိုင်ဝၼ်းထီႉ 24 ၵူၺ်းၼႆၶႃႈၼႃႇ၊ လူင်ပွင်ၸိုင်ႈသိုၵ်းမၢၼ်ႈ ဢဝ်ႁိူဝ်းမိၼ်ၵႂႃႇပွႆႇမၢၵ်ႇသႂ်ႇ ပီႈၼွင်ႉၵူၼ်းမိူင်းၼႆႉ လူႉတၢႆၵႂႃႇ 70 ၵေႃႉ မၢတ်ႇၸဵပ်းထိုင် 90 ၼႆၶႃႈၼႃႇ။ ဢၼ်ၼႆႉ ယူႇတီႈၸုမ်းၶူၼ်ႉၶႂႃႉ ၸုမ်းလမ်းႁဵၼ်း ၺၢၼ်ႇလဵၼ်းတိတ်ႉ ၶဝ်တႅမ်ႈမၢႆဝႆႉ ၶေႃႈမုၼ်းမၼ်းၼႆႉၵေႃႈ ၶၢဝ်ႇ DVB ဢွၵ်ႇမႃးၶႃႈၼႃႇ။ ႁူဝ်ယွႆႈမၼ်းတႄႉၵေႃႈ မၼ်းတိုၼ်းတေပႃးၸေးၸေးယဝ်ႉ ၶႃႈဢမ်ႇၶႂ်ႈၵႂႃႇလူၼေႃႈ ၸႂ်ၶေႃးဢမ်ႇလီ။ မၼ်းတေပႃးမိူင်းၶၢင် မိူင်းယၢင်းလႅင် မိူင်းယၢင်းၽိူၵ်ႇ ပႃးထႅင်ႈမိူင်းတႆးႁဝ်း ပွတ်းၸၢၼ်း ၵၼ်ႇတေႃးၶႃႈ ပွတ်းၸၢၼ်းၵေႃႈပႃးၼႃႇ ၽၢႆၶုၼ် ပွတ်းႁွင်ႇ တၢင်းၼွင်ၶဵဝ်ၼႆၶႃႈၼေႃႈ။ ယဝ်ႉၵေႃႈ ၸႄႈၵႅင်း မိူင်းမၢၼ်ႈၼႆႉၵေႃႈ ၺႃးၶႃႈၼႃႇ ၶိမ်းတိၼ်လွႆ သၼ်လွႆ ယူဝ်းမႃႉ ၸိူဝ်းၼႆႉ ပႃးၸေးၸေးၶႃႈၼႃႇ တင်းမိူင်းပတ်းပိုၼ်ႉၼၼ်ႉၼႃႇၼေႃႈ။ ၼႆႉၵေႃႈ ၸႂ်ဢမ်ႇလီၸွမ်းတႄႉတႄႉၶႃႈၼေႃႈ။ ႁူဝ်ယွႆႈမၼ်းတႄႉၵေႃႈ ၶဝ်ႈၵႂႃႇလူလႆႈၼႂ်းၶၢဝ်ႇ DVB ၶႃႈၼႃႇ။ ပေႃးၶႂ်ႈႁူႉဝႃႈ ဝဵင်းလႂ် ပွၵ်ႈၵမ်းလႂ် ပဵၼ်ၵႂႃႇၵႃႈႁိုဝ်ၼႆၵေႃႈ ဢၼ်ၼႆႉၶႃႈ ယွၼ်းလူၼႄမွၵ်ႈၼႆႉၵူၺ်းဢေႃႈၶႃႈၼေႃႈ။ ၶၼ်ၶမ်းၼႆႉ တိုၵ်ႉမီးယူႇ 1,74,000 သႅၼ်ၶႃႈၼႃႇ ပီႈၼွင်ႉၼႃႇ။ ၶၼ်ငိုၼ်းထႆးၶႃႈ 1 ဝၢတ်ႇ လႆႈယူႇ 128 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4,400၊ ငိုၼ်းၶႄႇ 1 ယွၼ်ႇ လႆႈ 509 ၶၼ်ၶႃႈၼႃႇ။ မၼ်းတေမီးလွင်ႈပႅၵ်ႇပိူင်ႈၵၼ်ယူႇ ဢိတ်းဢွတ်းၶႃႈၼေႃႈ၊ တီႈၼိုင်ႈလႄႈတီႈၼိုင်ႈ တေဢမ်ႇမိူၼ်ၵၼ်ၶႃႈၼႃႇ။ ၶၼ်ၶဝ်ႈၶႄႇၶဝ်ႈၵၢပ်ႇၵေႃႈ မီးယူႇ 1 ၸွႆႉ လႆႈယူႇ 1,605 ၶၼ် ထိုင် 8 ၶၼ်ၼႆၶႃႈၼေႃႈ။ ၼႆႉၵေႃႈ မီးမုင်ႈၼႆႉၵူၺ်းဢေႃႈၶႃႈ။ ၶၢဝ်ႇၶိုတ်းတၼ်းဢေႃႈၶႃႈ။ တွၼ်ႈတႃႇၼႆႉၼႃႇ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပီႈၼွင်ႉၶဝ် ၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႅၼ်းတေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းတိတ်းတၢမ်း ၵူတ်းသျႄး တၢင်းၼႂ်းတေႃးတေႃး တၢင်းၼႂ်းႁိူၼ်းသီသွမ်ႇၶႃႈၼႃႇ တင်းသွင်တီႈ ယဝ်ႉၵေႃႈ ၵႂႃႇၼႂ်းႁိူၼ်းသီလႅင်ပႃး ၼႂ်းယူႇထုပ်ႉၵေႃႈ လီၶႃႈၼေႃႈ။ ယိၼ်းၸူမ်းၶႃႈ မႂ်ႇသုင်ၶႃႈ။